မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇ ထႆးထူပ်းႁၼ် ၵူၼ်းမိူင်းႁူမ်ႈတုမ်ၸုမ်းၼိုင်ႈ လွမ်ႁဵတ်းပပ်ႉၶၢမ်ႈမိူင်း လႄႈ ဝတ်းဝႂ် ဢၼ်တူဝ်ဢၼ်ပွမ် ပၼ်တီႈႁႅင်းၵၢၼ်။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸုမ်းသီႇထရူး လူင်းပိုၼ်ႉတီႈ တီႈၽတ်ႉထယႃး ၸႄႈတွၼ်ႈၶျူၼ်းပူႇရီႇ ဝၢႆးလင်သေ လႆႈႁပ်ႉၶၢဝ်ႇငၢဝ်းဝႃႈ မီးမႃႇၾီးယႃး ၵူၼ်းမိူင်းႁူမ်ႈတုမ် ၶဝ်မႃးႁဵတ်းပၢႆးမၢၵ်ႈမီးထိူၼ်ႇ ၼႂ်းပွတ်းတွၼ်ႈၼႆႉ။ ဝၢႆးလင်သေ လႆႈလူင်းပိုၼ်ႉတီႈၵူတ်ႇထတ်းယဝ်ႉ လႆႈႁူပ်ႉထူပ်းႁၼ်ဝႃႈ မီးပၢႆးမၢၵ်ႈမီး ဢၼ်ဢမ်ႇၸွမ်းမၢႆမီႈ လၢႆမဵဝ်း ဢမ်ႇဝႃႈတေပဵၼ် ႁဵတ်းပၼ်ပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ ဢၼ်တူဝ်ဢၼ်ပွမ်မၼ်း လႅၼ်ႁဵတ်းပၼ်ဝတ်းႁႅင်းၵၢၼ် ႁဵတ်းဝတ်းသီၶွင်ႇ လႄႈ ၶၢႆၶူဝ်းၶၢႆၵုၼ်ႇ မိူၼ်ၼင်ႇ သိူဝ်ႈၽႃႈ သိူဝ်ႈၶူဝ်း လႄႈ ထူင်ၵပဝ်ႇ လူၺ်ႈတီႈဢမ်ႇသႂ်ႇၶွၼ်ႇ သွင်ႇၶွၼ်ႇ ၸိူဝ်းၼႆႉ။ လႆႈႁူႉဝႃႈ မီးႁႅင်းၵၢၼ်ယၢၼ်မိူင်းလၢႆလၢႆၵေႃႉ ၵႂႃႇတိတ်းတေႃႇၵပ်းသိုပ်ႇႁဵတ်းဝတ်းႁဵတ်းဝႂ် ၽိူဝ်ႇဝႃႈၸၢႆႇငိုၼ်းယဝ်ႉ ဝတ်းဝႂ်ဢမ်ႇလႆႈ ၵူၺ်းၵႃႈ ဢမ်ႇႁတ်းထၢမ် ဢမ်ႇႁတ်းတၵ်ႉသဵင် ဢမ်ႇႁတ်းဢွၵ်ႇမႃးလၢတ်ႈ ယွၼ်ႉၵွပ်ႈပိူဝ်ႈဝႃႈၵူဝ်။ ႁႅင်းၵၢၼ်ၵေႃႉၼိုင်ႈလၢတ်ႈၼႄဝႃႈ ၸုမ်းၶဝ်ၼႆႉ ပေႃးဝႃႈမီးၽူႈလႂ်ၽႂ်မႃးတုၵ်းယွၼ်း ဢမ်ႇၼၼ်ၵေႃႈ မႃးတိူင်ႇလၢတ်ႈသေမဵဝ်းမဵဝ်း ပေႃးဝႃႈၼႆၸိုင် ၶဝ်ဢမ်ႇၸႂ်ႉလွၵ်းလၢႆးမၢႆမီႈမိူင်းထႆးၶႃႈ။ ၶဝ်တေၸႂ်ႉလွၵ်းလၢႆးႁၢဝ်ႈၵႅမ် လွၵ်ႇငိုတ်ႈသေၵေႃႈ တေသူင်ႇၵူၼ်း ၵႂႃႇထုပ်ႉၵႂႃႇတွႆႇ ၸိူင်ႉၼႆၶႃႈဢေႃႈ။ ၶဝ်ၸႂ်ႉဢႃႇၼႃႇဢမ်ႇၼၢတ်ႈ လွၵ်ႇငိုတ်ႈၸူးၶိုၼ်းၵူၼ်းမိူင်းလဵဝ်ၵၼ်ဢေႃႈ။ ၶဝ်လၢတ်ႈဝႃႈ ၶဝ်ႁူႉၸၵ်းၽူႈယႂ်ႇၵူၼ်းလူင်ၼႂ်းပိုၼ်ႉတီႈ ၶႂ်ႈႁဵတ်းသၢင်ႈဢီႈသင်ၵေႃႈလႆႈ။ ႁႅင်းၵၢၼ်ထႅင်ႈၵေႃႉၼိုင်ႈလၢတ်ႈဝႃႈ ၸုမ်းမႃႇၾီးယႃးၶဝ်ၼႆႉ တင်းမူတ်းတေမီးၵူၼ်းယူႇသၢမ်ၸိူဝ်ႉၸၢတ်ႈၶႃႈ။ ၶဝ်ႁဵတ်းၵၢၼ်ႁူမ်ႈၵၼ်ၶႃႈဢေႃႈ။ ၸၢဝ်းဢိၼ်းတီးယႃး လူင်းတိုၼ်းပၼ်၊ ၸၢဝ်းမျၢၼ်ႇမႃႇသမ်ႉ ပဵၼ်ၵူၼ်းၶပ်းၶိုင်ၵၢၼ် လႄႈ မီးပီႈၼွင်ႉၵူၼ်းထႆး ဢွၵ်ႇၼႃႈဢွၵ်ႇတႃ ဢွၵ်ႇၸိုဝ်ႈသဵင် ပဵၼ်ၼေႃႇမီႇၼီႇပၼ်။ ၸုမ်းၶဝ်ၼႆႉ မီးၵူၼ်းႁဵတ်းၵၢၼ်လုၵ်ႈၼွင်ႉ မွၵ်ႈ 20 ၵေႃႉ။ သင်ဝႃႈၽူႈလႂ်ၽႂ် ဢမ်ႇထုၵ်ႇၶဝ်ၼႆၵေႃႈ ၶဝ်တေတိူင်ႇလၢတ်ႈ ၽူႈမီးပုၼ်ႈၽွၼ်းၶဝ်မႃးၺွပ်း လႄႈ သင်ဝႃႈဢမ်ႇပဵင်းပေႃးႁၢၼ်ႉၸႂ်ၼိူဝ်လုၵ်ႈၼွင်ႉၵေႃႉလႂ်ၼႆၵေႃႈ ၶဝ်တေတိူင်ႇပလိၵ်ႈႁဵဝ်ၵေႃႈ ႁႂ်ႈမႃးၺွပ်း။ လႆႈႁူႉဝႃႈ ၸုမ်းၶဝ်ၼႆႉ မိူဝ်ႈတႄႇတႄႇမၼ်းၼႆႉတႄႉၵေႃႈ ႁဵတ်းဢသင်ပဵၼ်ၵူၼ်းတူင်ႉၼိုင်ၸွႆႈထႅမ် ၼႂ်းတူင်ႇဝူင်းၵူၼ်း။ ၵူၺ်းၵႃႈ ဢဝ်ၵႂႃႇဢဝ်မႃးၵေႃႈ မီးလွင်ႈႁဵတ်းၵၢၼ်ပၢႆးမၢၵ်ႈမီး ႁပ်ႉႁဵတ်းဝတ်းဝႂ် ၸႂ်ႉဢႃႇၼႃႇသေ လွၵ်ႇငိုတ်ႈတဵၵ်းတဵင်တေႃႇၵူၼ်းမိူင်းလဵဝ်ၵၼ်ၼႆၼၼ်ႉယဝ်ႉၶႃႈ။ ၵဵဝ်ႇၵပ်းပႃးလွင်ႈၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေတႆႇငိူၼ်ႈ ၸွမ်းႁႃၶေႃႈမုၼ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းသေ တေၶပ်းၶိုင်ပၼ်တူတ်ႈတၢမ်ၵႂႃႇဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉၶႃႈ။ လွင်ႈၼႆႉၵေႃႈ သွၼ်ႁႂ်ႈႁူႉဝႃႈ မိူဝ်ႈဝႃႈပီႈၼွင်ႉႁဝ်းၶႃႈ တေတိတ်းတေႃႇၵပ်းသိုပ်ႇႁဵတ်းဝတ်းဝႂ်တီႈၽႂ်ၼၼ်ႉ ၶႅၼ်းတေႃႈလဵပ်ႈႁဵၼ်းတူၺ်းပိုၼ်းၶဝ်လီလီ။ သင်ၸိူဝ်ႉၼင်ႇဝႃႈ ၵႂႃႇႁဵတ်းမႅၼ်ႈၺႃးတီႈဢၼ်ပဵၼ်ဢၼ်တူဝ်ဢၼ်ပွမ်မၼ်း ပေႃးဝႃႈၼႆၸိုင် တေႁဵတ်းႁႂ်ႈပီႈၼွင်ႉၶႃႈ သဵင်ႈၶၢဝ်းယၢမ်း သဵင်ႈငိုၼ်းၵူၺ်းဢမ်ႇၵႃး ယင်းၸၢင်ႈၺႃးဢဝ်တၢင်းၽိတ်းပႃးထႅင်ႈလူးၵွၼ်ႇယဝ်ႉၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ ၸၢင်ႈလႆႈၾၢင်ႉသတိၵၼ်ၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်း။